ၼင်ႇၼင်ႇပႂ်ႉၶတ်းယႂ်းသႂ်ႇၵေႃႈ ယႃႇၶႃႈမုင်ႈ။ ၶၢဝ်းဢၼ်ၼႆႉ သုမ်ႇဢုမ်ႇလူင်မႆႈသၢင်း ၶၢင်ႈၵွင်ၵွင်ႇၽူၺ်ႁူၺ်လွႆၵုင်း ထုင်ႉၾိင်ႈတႆး တႄႇလိူၼ်ၼႆႉ ႁဵတ်းငဝ်ႈႁဵတ်းႁူဝ်။ ၵဵဝ်ႇၵပ်းလွင်ႈပိုၼ်းၾိင်ႈၵေႃႇၸဵင်ၼႆႉ တေမီးၽိုၼ်ဢၢင်ႈဢိင်မၼ်းတင်းၼမ်။ ၸွမ်းၼင်ႇၸဝ်ႈၶူးမေႃၶဝ် တႅမ်ႈၼႄဝႆႉၼၼ်ႉၼႆၸိုင် ပီတႆးႁဝ်းၼႆႉ မီးမႃးၸဵမ်မိူဝ်ႈပီသႃႇသၼႃႇၶမ်းၽြႃးပဵၼ်ၸဝ်ႈလႆႈ 450 ပီၼၼ်ႉၼႆယဝ်ႉ။ တႄႇမိူဝ်ႈပီဢၼ်ပိတၵၢတ်ႈသၢမ်ၵွင် ၽႅဝ်မႃးၼႂ်းမိူင်းၸိုင်ႈတႆး မိူဝ်ႈပီသႃႇသၼႃႇ 450 ပီၼၼ်ႉ ၸင်ႇတႄႇၼပ်ႉပဵၼ်ပီတႆးမႃးၼႆယဝ်ႉ။ ပိူင်တႅတ်ႈတႃႇတွင်းမၢႆပီမႂ်ႇတႆး မီးသွင်လၢႆး။ လၢႆးထီႉၼိုင်ႈၸမ်ႉ ပေႃးႁူႉပီသႃႇသၼႃႇယဝ်ႉ ၶႂ်ႈႁူႉပီတႆးၼႆၸိုင် ဢဝ်ပီသႃႇသၼႃႇၼၼ်ႉ ထွၼ်ပႅတ်ႈ 450 သေ ဢၼ်ၵိုတ်းၼၼ်ႉ ပဵၼ်ႁူဝ်ၼပ်ႉပီတႆးယဝ်ႉ။ လၢႆးထီႉသွင်တႄႉ ပီတႆးၼႆႉ ၸဝ်ႉလိူဝ်သေပီၶရိတ်ႉ 94 ပီ။ ယွၼ်ႉၼၼ် ပေႃးႁူႉပီၶရိတ်ႉယဝ်ႉ ၶႂ်ႈႁူႉပီတႆး မီးၵႃႈႁိုဝ်ၼႆၸိုင် ဢဝ် 94 လေႃးသႂ်ႇပီၶရိတ်ႉၵေႃႈ လႆႈႁူဝ်ၼပ်ႉပီတႆးၼႆယဝ်ႉ။ ပေႃးဝႃႈၾိင်ႈၵေႃႇၸဵင်ပီမႂ်ႇတႆးၼႆၸိုင် တၵ်းတေလႆႈမီးပိူင်ၾၢင်သီႇမဵဝ်း။ ၼိုင်ႈ ပႂ်ႉၸဵင်၊ သွင် ပၢႆႈၸဵင်၊ သၢမ် ၵိၼ်ၸဵင် လႄႈ သီႇ လဵၼ်ႈၸဵင် ၼႆယဝ်ႉ။ ပႂ်ႉၸဵင်ၼႆႉ ပဵၼ်လွင်ႈႁဵတ်းသၢင်ႈတၢင်းမၵ်းမၢႆ ၼႄလွင်ႈၸူမ်းသိူဝ်းပႂ်ႉႁပ်ႉတွၼ်ႈပီမႂ်ႇတႆးလိူၼ်ၸဵင် ဢၼ်တႄႇလၵ်ႉၼီႈမႂ်ႇမႂ်ႇၼႆယဝ်ႉ။ ပၢႆႈၸဵင်ဢၼ်ဝႃႈၼႆႉ ပွင်ႇဝႃႈ ၵၼ်ႇတေႃးပီမႂ်ႇၼႆယဝ်ႉ။ ယိူင်းဢၢၼ်းမၼ်းတႄႉ ႁႂ်ႈမီးလွင်ႈၼပ်ႉထိုဝ်ၵၼ် ဢမ်ႇလိုမ်းၵၼ်လႄႈ ၼႄဝႃႈမီးလွင်ႈၸမ်ၸႂ်ၵၼ်ၸိူဝ်းၼႆႉ။ လၢႆးပၢႆႈၸဵင်တႄႉ ၸဵမ်မိူဝ်ႈမိူင်းပႆႇလႅင်း လုၵ်ႈဢွၼ်ႇၼုမ်ႇၶဝ် လုၵ်ႉၸဝ်ႉၸဝ်ႉသေ မိူဝ်းတူင်ႉတၵ်ႉၵႂၢမ်းပီမႂ်ႇတေႃႇ ပီႈၼွင်ႉၵူၼ်းထဝ်ႈၵူၼ်းၵႄႇ ၼႂ်းဝၢၼ်ႈၼႂ်းသူၼ်ၼႆယဝ်ႉ။ ၵိၼ်ၸဵင်ဢၼ်ဝႃႈၼႆႉ ပဵၼ်လွင်ႈႁဵတ်းသၢင်ႈလဵင်ႉလူၵၼ်။ ၶႂ်ႈလဵင်ႉသင်ၵေႃႈလီ ဢၼ်တေလႆႈတမ်းပႃးတၢမ်မၵ်းမၢႆၵိၼ်ၸဵင်တႄႉ ပဵၼ်ၶဝ်ႈၼဵဝ်ႁေႃႇတွင်ၶႅမ် ဢၼ်ဢဝ်သဵၼ်ႈၶႃးမတ်ႉဝႆႉၼၼ်ႉၼႆဢေႃႈ။ ယိူင်းၸူးတႃႇႁႂ်ႈပဵၼ်ဢဵၼ်ပဵၼ်ႁႅင်း ဢွမ်ႇလွမ်ႈၽွမ်ႉႁူမ်ႈ မီးသိၼ်လီသတ်ႉၸႃႇ လွင်ႈၶိူင်ႇၵိုမ်းၶွတ်ႇၾၼ်ႉ သမ်ႉလွတ်ႈၽေးလွတ်ႈလၢၼ်ႇသေ ႁၵ်ႉႁွမ်ႁူမ်ႈၵိုမ်း ဢမ်ႇၽၢတ်ႇဢမ်ႇယၢၼ်သေပွၵ်ႈၼႆယဝ်ႉ။ တေလႆႈတမ်းပႃးမၢၵ်ႇသၢင်းၽေႃး ယိူင်းၸူးႁႂ်ႈယူႇလီပီသၼ်း ၵတ်းယဵၼ်ၶျၢမ်းသႃႇၼႆယဝ်ႉ။ တီႈၶၢင်ႈၶဝ်ႈၶႅမ်ႁေႃႇၼၼ်ႉၼင်ႇၵဝ်ႇ လႆႈတမ်းပၢႆးၶဝ်ႈလိူင် ဢမ်ႇၼၼ် ၶဝ်ႈမွၵ်ႇလိူင်ၼႆၵေႃႈမီး။ ၼႆႉသမ်ႉ ယိူင်းၸူးႁႂ်ႈလႆႈမၢၵ်ႈမီးလီပဵၼ် ႁႂ်ႈမီးၼႃႈမီးတႃ ၶိုၼ်ႈယႂ်ႇမႂ်ႇသုင် တိူဝ်းတွၼ်းၵႂႃႇၼႃႈၼႆယဝ်ႉ။ သီႇ လဵၼ်ႈၸဵင်။ လဵၼ်ႈၸဵင်ၼႆႉ ပဵၼ်လွင်ႈတၢင်းမူၼ်ႈသိူဝ်း လဵၼ်ႈလူၺ်ႈၵၼ်ၸွမ်းယိင်ႈငႄႈၾိင်ႈတႆးယဝ်ႉ။ ပေႃးပၢႆႈၸဵင် ၵိၼ်ၸဵင်ယဝ်ႉၸိုင် မၢဝ်ႇသၢဝ်ၶဝ်ၼႆၵေႃႈ လဵၼ်ႈမူၼ်ႈၵၼ်တင်းတၢင်းလဵၼ်ႈ မႃႉ 12 ပဵၼ်တၢင်းလဵၼ်ႈသေတႃႉၵေႃႈ ၼႂ်းၵႂၢမ်းၵႃႈလႄႈၵႂၢမ်းထၢမ်ၼၼ်ႉ ၶိုၼ်းလၢတ်ႈၼႄၶိုၼ်းပိုၼ်းတႆးႁဝ်းၼႆယဝ်ႉ။ ၵူၼ်းၼုမ်ႇမၢဝ်ႇသၢဝ်ၶဝ်ၵေႃႈ ဢွၼ်ၵၼ်လဵၼ်ႈၸေးၶွင်ႇ ႁွင်ႉဝႃႈ ၶွင်ႇတႃၸီး။ ၵူၼ်းလူင်ၵူၼ်းၶၢဝ်ႉၶဝ်ၵေႃႈ ဢမ်ႇယူႇၼိမ် ဢွၼ်ၵၼ်လဵၼ်ႈၸိူင်းၵိၼ်မူၼ်ႈၵၼ်။ မၢင်ၸိူဝ်းၵေႃႈ ၵႃႈမူၼ်ႈၵၼ်သေ ႁဵတ်းၵႂၢမ်းမၢၵ်ႇ 12 လိူၼ် ၼႂ်းၶၢဝ်းပီမႂ်ႇတႆးယူႇယဝ်ႉဢေႃႈ။ ၾႃႉလီပီမႂ်ႇ ႁႂ်ႈၶိုၼ်ႈယႂ်ႇတိူဝ်းတွၼ်းၶႃႈ။ မႂ်ႇသုင်ၶႃႈ။ ၸဵင်ႇၵီႈၵိူင်းႁိူင်း တေႃႇပၢၼ်တပ်ႉလွႆသွင် မွင်ၶႂ်ႈၺႃးၽႃႈဝႅင် ပီႈလႅင်ဢွင်ႇၶဝ်ႈလၢၼ်ႉၵၢၼ်ႁၵ်ႉဢဝ်။